မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ်တင်းသဵင်ႈၼႆၶႃႈၼေႃႈ။ ငဝ်းတွၼ်ႈၼႆႉၵေႃႈ ၶႃႈတေမႃးလူၼႄ ပီႈၼွင်ႉႁဝ်းၶဝ် ၶၢဝ်ႇ ၼၢင်းယိင်းထႆးၵေႃႉၼိုင်ႈ ၵိၼ်ယႃႈမႃႉသေ လွႆးၶူဝ်းတင်းဝၼ်းတင်းၶိုၼ်း ဢမ်ႇလပ်းဢမ်ႇၼွၼ်းၼႆၶႃႈဢေႃႈ။ ၶၢဝ်ႇလွင်ႈၼႆႉၵေႃႈ ပဵၼ်တီႈၼႂ်းမိူင်းထႆးၼႆၶႃႈၼေႃႈ။ ၼႆႉၵေႃႈပဵၼ်ငဝ်းတွၼ်ႈ ၸဝ်ႈၼႃႈတီႈၶဝ် ဢွၼ်ၵၼ်ၵႂႃႇတီႈႁေႃၸဝ်ႈႁွင်ႈယူႇဢၼ်ၼိုင်ႈ။ ၶဝ်ဢွၼ်ၵၼ်မႃးၺွပ်းၼၢင်းယိင်းၵေႃႉၼႆႉ ၸိုဝ်ႈမၼ်းၼၢင်းတႄႉဝႃႈ ၼၢင်းၼုၼ်ႉ ဢႃယု 38 ပီ။ မၼ်းၼၢင်းၼႆႉ ၵိၼ်ယႃႈမႃႉသေ လွႆးၶူဝ်းတင်းဝၼ်းတင်းၶိုၼ်း သူင်ႇသဵင်လင်ပိူၼ်ႈ ဢၼ်ယူႇၸွမ်းၸိူဝ်းၼၼ်ႉ သမ်ႉပေႃးဢမ်ႇလႆႈလပ်းလႆႈၼွၼ်းၼႆၶႃႈဢေႃႈ။ လွင်ႈၼႆႉ တေၸႃႉပဵၼ်မႃး ယွၼ်ႉဝႃႈ ၵူၼ်းဢၼ်ၶဝ်ၸဝ်ႈႁွင်ႈယူႇတီႈႁေႃၼႆႉ ၶဝ်ထူဝ်းၵႂႃႇၸႅင်ႈၸဝ်ႈၼႃႈတီႈၶဝ်ဝႃႈ ၼၢင်းၼုၼ်ႉ ဢႃယု 38 ပီၵေႃႉၼႆႉ မၼ်းလွႆးၶူဝ်းတင်းဝၼ်းတင်းၶိုၼ်း သူင်ႇသဵင်လင် သမ်ႉပေႃးဢမ်ႇလႆႈလပ်းလႆႈၼွၼ်း ထၢင်ႇတႄႉ မၼ်းလႅပ်ႈတေၵိၼ်ယႃႈမႃႉယူႇ ႁႂ်ႈၸဝ်ႈၼႃႈတီႈၶဝ်မႃးတူၺ်းၼႆၶႃႈဢေႃႈ။ ပေႃးဝႃႈၸဝ်ႈၼႃႈတီႈၶဝ် လႆႈႁပ်ႉၸႅင်ႈၸိူင်ႉၼၼ်ယဝ်ႉ ၶဝ်ၵေႃႈဢွၼ်ၵၼ်မႃးတီႈႁေႃၼႆႉ မႃးႁႃမၼ်းၼၢင်းၼႆႉသေ ထၢမ်မၼ်းၼၢင်းဝႃႈ ၵိၼ်ယႃႈမႃႉယူႇႁႃႉၼႆတီႈမၼ်း။ မၼ်းၵေႃႈယွမ်းႁပ်ႉဝႃႈ ၸႂ်ႈယဝ်ႉ ၵိၼ်ယူႇ။ ဝၢႆးသေၵိၼ်ယႃႈမႃႉယဝ်ႉ ႁဵတ်းႁႂ်ႈၵႆႉလႄႈ သင်ဝႃႈလွႆးၶူဝ်းတင်းဝၼ်းတင်းၶိုၼ်း ဢမ်ႇလပ်းဢမ်ႇၼွၼ်းၼႆၶႃႈဢေႃႈ။ ဝၢႆးသေၼၼ်ႉ ၸဝ်ႈၼႃႈတီႈၶဝ်ၵေႃႈ ဢွၼ်ၵၼ်ၶဝ်ႈမိူဝ်းသွၵ်ႈႁႃတူၺ်းၼႂ်းႁွင်ႈမၼ်းၼၢင်းသေ လႆႈယႃႈမႃႉသေ ၸဝ်ႈၼႃႈတီႈၶဝ်ၵေႃႈ ဢဝ်တူဝ်မၼ်းၼၢင်းၵႂႃႇၽႅတ်ႈယႃႈမၼ်းၼႆၶႃႈဢေႃႈ။ ၼႆႉၵေႃႈလႆႈဝႃႈပဵၼ်ၶၢဝ်ႇၵိၼ်ယႃႈမႃႉသေၵေႃႈ ႁဵတ်းႁႂ်ႈၵႆႉၼႆၶႃႈၼေႃႈ။ ဝႃႈၵႆႉယဝ်ႉၵေႃႈ သမ်ႉလွႆးၶူဝ်းတင်းဝၼ်းတင်းၶိုၼ်း သမ်ႉဢမ်ႇလပ်းဢမ်ႇၼွၼ်းၼႆၶႃႈဢေႃႈ။ လႄႈၼႆႉၵေႃႈပဵၼ်ၶၢဝ်ႇ ၼၢင်းယိင်းထႆးၵေႃႉၼိုင်ႈ ၵိၼ်ယႃႈမႃႉသေ လွႆးၶူဝ်းတင်းဝၼ်းတင်းၶိုၼ်း ဢမ်ႇလပ်းဢမ်ႇၼွၼ်းၼႆၶႃႈဢေႃႈ။